မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ပႂ်ႉႁပ်ႉထွမ်ႇငိၼ်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ၶၵ်ႉတွၼ်ႈၼႆႉၵေႃႈ ၶႃႈတေဢဝ်တင်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ဢွင်ႈတီႈသွၼ်ၵၢၼ်သိုၵ်း KIA ၵူၼ်းၼုမ်ႇ ဢၼ်တိုၵ်ႉၽိုၵ်းၵၢၼ်သိုၵ်း လႆႈတၢႆၵႂႃႇသမ်ႉ 30 ၵေႃႉပၢႆၼႆၶႃႈဢေႃႈ။ မိၼ်ဝႆတူဝ်ႈပတ်းပိုၼ်ႉၸိုင်ႈမိူင်းယူႇၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ဢွင်ႈတီႈသွၼ်ၵၢၼ်သိုၵ်း တပ်ႉၵွင်မၢႆ 5 ၼႃႈတီႈတပ်ႉၸုမ်း 8 KIA ဢၼ်မီးၼႂ်းၸႄႈဝဵင်းမိူင်းယၢင်းၼၼ်ႉသေ ႁဵတ်းႁႂ်ႈၵူၼ်းၼုမ်ႇၶၢင် ဢၼ်တိုၵ်ႉၶဝ်ႈၽိုၵ်းၵၢၼ်သိုၵ်းဝႆႉၼၼ်ႉ လႆႈတၢႆၵႂႃႇ 30 ၵေႃႉပၢႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇၶၢင် Kachin News Group ဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 31 လိူၼ်မၢတ်ႉၶျ် ပီ 2025 ယၢမ်းႁူဝ်ၶမ်ႈ 5 မူင်း 30 ၼၼ်ႉ ႁိူဝ်းမိၼ် Jet Fighter သွင်လမ်း မႃးပွႆႇမၢၵ်ႇသႂ်ႇ တီႈတပ်ႉၵွင် 5 ၼႂ်းၼႃႈလိၼ်တပ်ႉၸုမ်း 8 KIA ၼၼ်ႉသေ ၵူၼ်းၼုမ်ႇဢၼ်မီးၼႂ်းပၢင်ၽိုၵ်းၵၢၼ်သိုၵ်းၼၼ်ႉ 36 ၵေႃႉ လႆႈတၢႆၵႂႃႇၼႆ လႅင်ႈၶၢဝ်ႇတႅဝ်းၼႃႈသိုၵ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ KNG ၼင်ႇၼႆၶႃႈ။ ၸႂ်ႈၶႃႈဢေႃႈ ပဵၼ်ၼႂ်းၼႃႈလိၼ်တပ်ႉၸုမ်း 8 KIA မီးၵူၼ်းတၢႆ 30 ၵေႃႉပၢႆသေယဝ်ႉ ဢၼ်လႆႈမၢတ်ႇၸဵပ်းၵေႃႈမီး 20 ၵေႃႉပၢႆၶႃႈဢေႃႈ လၢတ်ႈၼႄၼင်ႇၼႆ။ လႆႈႁူႉဝႃႈ ဢွင်ႈတီႈၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇၼၼ်ႉ မီးၵူၼ်းၼုမ်ႇၼပ်ႉႁူဝ်ပၢၵ်ႇ ၵႂႃႇၶိုၼ်ႈပၢင်သွၼ်သိုၵ်း ၸွမ်းတပ်ႉသိုၵ်းၶၢင် KIA ၼၼ်ႉသေ မီးၵူၼ်းတၢႆၵႂႃႇ 30 ၵေႃႉပၢႆလႄႈ မၢတ်ႇၸဵပ်း 20 ၵေႃႉပၢႆ လႆႈႁူႉၼင်ႇၼႆ။ ဢွင်ႈတီႈၽိုၵ်းၵၢၼ်သိုၵ်း KIA တပ်ႉၵွင်မၢႆ 5 ဢၼ်သိုၵ်းမၢၼ်ႈဢဝ်မၢၵ်ႇမႃးပွႆႇသႂ်ႇၼႆႉ မီးႁိမ်းၵွင်ႇၵူၺ်းၶျွင်းၼၼ်ႉၼႆယဝ်ႉ။ လွင်ႈဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တပ်ႉသိုၵ်းၶၢင် KIA တပ်ႉၸုမ်း 8 ၼႆႉ ပဵၼ်ဝၼ်းလဵဝ်ၵၼ် ဢၼ်ၶွင်ႇသီႇသိုၵ်းမၢၼ်ႈပိုၼ်ၽၢဝ်ႇ တၢမ်ႇၼွႆႉမွင်ၸႂ် ၸၼ်ႉၸိူဝ်ႉၸၢတ်ႈ တႄႇဢဝ်ဝၼ်းထီႉ 31 လိူၼ်မၢတ်ႉၶျ် တေႃႇပေႃးထိုင် ဝၼ်းထီႉ 6 လိူၼ်ဢေႇပရႄႇ ဢၼ်မီးၵူၼ်းလႆႈလူႉတၢႆၼပ်ႉႁူဝ်ႁဵင် ယွၼ်ႉၽေးၽႅၼ်ႇလိၼ်ဝႆ ဢိင်ႇသၼ်ႇတူဝ်ႈမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉ ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ မိူဝ်ႈဝၼ်းထီႉ 31 လိူၼ်မၢတ်ႉၶျ် ပီ 2025 တွၼ်ႈယၢမ်းၵၢင်ၼႂ် 7 မူင်း တပ်ႉသိုၵ်းၶၢင် KIA လႆႈထူဝ်းသိုၵ်းလေႃႇတိုၵ်း တပ်ႉႁူမ်ႈပွင်သိုၵ်း ပျီႇတူႉၸိတ်ႉ ပႃႇတႃႇၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈ ဝၢၼ်ႈလႃႉဝႃး ၼိူဝ်သဵၼ်ႈတၢင်း ၽႃၵၢၼ်ႉ လီႇတူဝ်ႇၼၼ်ႉသေ ႁဵတ်းႁႂ်ႈတပ်ႉသိုၵ်းႁူမ်ႈတုမ် ပျီႇတူႉၸိတ်ႉ လႆႈထွႆဢွၵ်ႇၵႂႃႇၼႆၶႃႈဢေႃႈ။ ၼၼ်ႉၵူၺ်းဢမ်ႇၵႃး မိူဝ်ႈဝၼ်းထီႉ 1 4 လိူၼ် ပီ 2025 ၼၼ်ႉၵေႃႈ ဢမ်ႇမီးဢမ်ႇပဵၼ်ပၢင်တိုၵ်းသိုၵ်းသင်သေ သိုၵ်းမၢၼ်ႈၶဝ်ဢဝ်တရူၼ်းပွႆႇမၢၵ်ႇသႂ်ႇ ႁိမ်းႁွမ်းဝၢႆးမေႃႇလႅပ်ႈယၢၼ်ႇ ဢမ်ႇယွမ်းႁႃႈပွၵ်ႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။